မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 20 လိူၼ်ထီႉ 11 2019 ၶႃႈ။ ၶၢဝ်းယၢမ်း 9 မူင်း 50 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ။ ၶမ်ႈၶိုၼ်းၼႆႉ မႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ဢွၼ်ပီႈၼွင်ႉတႆးၶႃႈ မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၼႆႉၵေႃႈ ပၢႆးဝၢၼ်ႈၼႆႉၼေႃႈ တႅမ်ႈလိၵ်ႈတႆး ၼႂ်းၸႄႈဝဵင်းလွၵ်ႉၸွၵ်ႇ ၺႃးယႃႉၵွႆသွင်ဢၼ်ၼႆႉၼေႃႈ။ ၼႆႉၵေႃႈပဵၼ်ၶၢဝ်ႇ ဢဝ်မႃးၶၢဝ်ႇၼေႃႈ တီႈဝႅပ်ႉသၢႆႉ ၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၼေႃႈ။ ဢဝ်မႃး ဢေႃႈၶႃႈ ဢေႃႈၶႃႈ မႃးႁဵၼ်းႁူႉၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ ပၢႆႉၶဝ်ႈဢွၵ်ႇ တီႈဝၢၼ်ႈၼွင်ဝူဝ်းၼႆႉၼေႃႈ ၸႄႈဝဵင်းလွၵ်ႉၸွၵ်ႇ လႄႈ တူၼ်ႈတီး တီႈၸိုင်ႈတႆးပွတ်းၸၢၼ်းၼႆႉၼေႃႈ ၺႃးၵူၼ်းယႃႉလူႉလႅဝ်ဝႆႉ ဝႃႈၼႆၼေႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ထီႉ 11 2019 ၶႃႈ။ ယၢမ်းၵၢင်ၼႂ်ၼၼ်ႉၼႆႉၼေႃႈ မီးၵူၼ်းယႃႉ ပၢႆႉၶဝ်ႈဢွၵ်ႇဝၢၼ်ႈၼေႃႈ ၽၢႆႇတၢင်းၸၢၼ်း ဢၼ်လုၵ်ႉတၢင်းၵျွၵ်ႉၵူဝ်ႇ လုၵ်ႉလွၵ်ႉၸွၵ်ႇမႃး တီႈဝၢၼ်ႈၼွင်ဝူဝ်း ၸႄႈဝဵင်းလွၵ်ႉၸွၵ်ႇၼၼ်ႉၼႃႇ ၺႃးယႃႉၵွႆသွင်ဢၼ် ဝႃႈၼႆ။ ၵူၼ်းဝၢၼ်ႈၼွင်ဝူဝ်းၵေႃႉၼိုင်ႈ လၢတ်ႈၼႄတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ မီးၵူၼ်းမႃးယႃႉၵွႆ မိူဝ်ႈၼႆႉ ၵၢင်ၼႂ်ၵူၺ်းၶႃႈဢေႃႈၼႆ။ ၼၼ်ႉ မိူဝ်ႈဝႃးတိုၵ်ႉလီယူႇၼႆႉၼေႃႈ ႁဝ်းၶႃႈ ဢမ်ႇႁူႉဝႃႈပဵၼ်ၽႂ် လႆႈငိၼ်းဝႃႈ တႄႉပဵၼ်ၵူၼ်းဝၢၼ်ႈႁဝ်းမိူၼ်ၶိုၼ်းၵူၺ်းၼႆယဝ်ႉၼႆႉၼေႃႈ။ လႅပ်ႈမၼ်းဢမ်ႇပေႃးၶႂ်ႈတဵမ်ၼႆဝႃႈၼႆႉၼေႃႈ။ လွင်ႈၼႆႉတႄႉ ႁဝ်းၶႃႈၵေႃႈ ဢမ်ႇယိုၼ်းယၼ်လႆႈဝႃႈ ပဵၼ်ၽႂ်တႄႉတႄႉ ၵူၼ်းယႃႉမၼ်းၼၼ်ႉ ဝႃႈၼႆ။ မိူဝ်ႈဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇ 2019 ၼၼ်ႉၵေႃႈ ပၢႆႉလိၵ်ႈဢၼ်ပူၵ်းပၵ်း ႁူဝ်ၼမ်ႉပွင်မိူင်းယႆ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ၺႃးၵူၼ်း ဢဝ်ၼမ်ႉယႃႈသီလမ် လၢႆႉတႃးၶႆႇၶႂၢင် လႄႈ ႁဵတ်းႁႂ်ႈၵူၼ်းၼမ်ႉပွင်တိူဝ်ႉၸႂ်။ ပၢႆႉၼၼ်ႉ တႅမ်ႈဝႆႉသၢမ်ၽႃႇသႃႇ လိၵ်ႈတႆး လိၵ်ႈမၢၼ်ႈ လိၵ်ႈဢင်းၵိတ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢႆႉၼႆႉၼေႃႈ ပၢႆႉလိၵ်ႈတႆး တီႈတႅမ်ႈဝႆႉတၢင်းၶဝ်ႈဢွၵ်ႇဝၢၼ်ႈၼႆႉၼေႃႈ ဝဵင်းလွၵ်ႉၸွၵ်ႇၼႆႉၼေႃႈ ၸႄႈတွၼ်ႈတူၼ်ႈတီးၼႆႉၼေႃႈ ၺႃးၵူၼ်းတိၼ်လူၼ်ႉမိုဝ်းလူၼ်ႉၼႆႉၼေႃႈ ၵေႃႈ ဢဝ်ၶွၼ်ႉ ဢဝ်မႆႉမႃးထုပ်ႉမႃးပေႃႉၼႆႉၼေႃႈ ပၢႆႉတၢင်းၶဝ်ႈဢွၵ်ႇ ဝၢၼ်ႈဝဵင်းလွၵ်ႉၸွၵ်ႇၼႆႉၼေႃႈ ၸႄႈတွၼ်ႈတူၼ်ႈတီး ပေႃးလႆႈလူႉၵွႆၵႂႃႇသွင်ဢၼ်ၼႆႉၼေႃႈ။ ဢမ်ႇႁူႉဝႃႈပဵၼ်ၽႂ်ၽူႈလႂ်ၼႆႉၼေႃႈ တီႈဢၼ်မႃးယႃႉမႃးၵဝ်း တေပဵၼ်ပီႈၼွင်ႉတႆး တီႈယူႇၼႂ်းဝၢၼ်ႈၼၼ်ႉၶိုၼ်းႁိုဝ် ဢမ်ႇၼၼ်ၵေႃႈ တေပဵၼ်ဝႆႉ ၵူၼ်းၼွၵ်ႈဝၢၼ်ႈႁိုဝ်ၼႆ ဢၼ်ၼႆႉၵေႃႈ ဢမ်ႇပႆႇႁူႉ လွင်ႈတၢင်းမၼ်းပဵၼ်ဝႆႉၸိူင်ႉႁိုဝ်ၼႆၼေႃႈ။ ယိူင်းဢၢၼ်းမၼ်းမီးသင်ၼႆၼေႃႈ ႁဵတ်းသင်လႄႈ သမ်ႉမႃးပေႃႉမႃးယႃႉၼႆၼေႃႈ ပၢႆႉတီႈဢၼ်တႅမ်ႈလိၵ်ႈတႆးဝႆႉတၢင်းမူၼ်း ယဝ်ႉၵေႃႈ တႅမ်ႈလိၵ်ႈမၢၼ်ႈဝႆႉတၢင်းလုမ်ႈ တၢင်းတႅမ်ႇမၼ်းၼႆၼေႃႈ။ ဢၼ်ၼႆႉ တေလႆႈႁၼ်ထိုင်ဝႃႈ လိၵ်ႈတႆးႁဝ်းၶႃႈ ယူႇဝႆႉတၢင်းမူၼ်းၼႆႉ ၶိုၵ်ႉၶႅမ်ႉတႄႉၼႆၼေႃႈ တေဢမ်ႇထုၵ်ႇၸႂ် ၸၢဝ်းၶိူဝ်းမၢၼ်ႈၶဝ်ႁိုဝ် ဢမ်ႇၼၼ်ၵေႃႈ သိုၵ်းမၢၼ်ႈၶဝ်ႁိုဝ်ၼႆၵေႃႈ ၸၢင်ႈပဵၼ်လႆႈၼႆၼေႃႈ။ ၵေႃႉၼၼ်ႉ တီႈတေမႃးယႃႉမႃးၵဝ်း မႃးပေႃႉမႃးထုပ်ႉၼႆၼေႃႈ ၵွပ်ႈဝႃႈ ၶဝ်ဢမ်ႇၶႅၼ်းဝႃႈ လိၵ်ႈတႆးႁဝ်းၶႃႈၼၼ်ႉ ယူႇသုင်ၵႂႃႇ လိၵ်ႈမၢၼ်ႈၶဝ်ၼႆႉ ဢၼ်ၼႆႉၵေႃႈ လီထၢင်ႇထိူမ်ဝႆႉၶႃႈ ပီႈၼွင်ႉၽူႈပၼ်ႁႅင်း။ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ တေဢမ်ႇၶႂ်ႈႁၼ်လိၵ်ႈတႆးႁဝ်းၶႃႈ ယူႇဝႆႉသုင်ၵႂႃႇ လိၵ်ႈၶဝ်ၵေႃႈ ၸၢင်ႈပဵၼ်လႆႈၶႃႈ။ ဢၼ်ၼႆႉၵေႃႈ လီဝူၼ်ႉတႄႉတႄႉၶႃႈ ပီႈၼွင်ႉၽူႈပၼ်ႁႅင်း။ ဢမ်ႇၼၼ်ၵေႃႈ ၸၢင်ႈတေပဵၼ်ၼႆႉၼေႃႈ ၵူၼ်းဢမ်ႇပေႃးၶႂ်ႈတဵမ်ဝတ်ႉတဵမ်ပျႃး ဢမ်ႇၼၼ် တေပဵၼ်ၵူၼ်းတီႈဢၼ် မဝ်းလဝ်ႈမဝ်းယႃႈသေ မႃးထုပ်ႉမႃးပေႃႉပႅတ်ႈႁိုဝ် ဢၼ်ၼႆႉၵေႃႈ ဢမ်ႇလၢမ်းၶၢတ်ႈလႆႈ မၼ်းပဵၼ်လႆႈလၢႆၸိူဝ်ႉ ယဝ်ႉၵေႃႈ လၢႆလွင်ႈလၢႆမဵဝ်းၶႃႈ ပီႈၼွင်ႉၽူႈပၼ်ႁႅင်း။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပႆႇႁူႉၼႆႉၼေႃႈ ဝႃႈပဵၼ်ၽႂ်ၽူႈလႂ်ၼႆႉၼေႃႈ တီႈဢၼ် မႃးယႃႉမႃးၵဝ်း မႃးပေႃႉထုပ်ႉၵွႆပႅတ်ႈၼၼ်ႉၼေႃႈ။ ပၢႆႉတီႈဢၼ်တႅမ်ႈလိၵ်ႈတႆး တီႈတၢင်းၶဝ်ႈဢွၵ်ႇဝၢၼ်ႈၼႆႉၼေႃႈ ဝဵင်းလွၵ်ႉၸွၵ်ႇၼႆႉၼေႃႈ ၸႄႈတွၼ်ႈတူၼ်ႈတီးၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၽူႈပၼ်ႁႅင်း ဢေႃႈၶႃႈ။ သိုပ်ႇသေၼႆႉၼေႃႈၶႃႈ မႃးတူၺ်းထႅင်ႈ ႁူဝ်ၶၢဝ်ႇၶေႃႈထီႉသွင်ၼႃႇ ၼႆႉၵေႃႈ ၵဵဝ်ႇၵပ်းလူၺ်ႈ ၵၢၼ်ၶုတ်းထၢၼ်ႇႁိၼ်ၶႃႈ ပီႈၼွင်ႉၽူႈပၼ်ႁႅင်း။ ၵၢၼ်ၶုတ်းထၢၼ်ႇႁိၼ်ၼၼ်ႉၼႆႉ ႁဵတ်းသင်လႄႈ ပေႃႈမႄႈၵူၼ်းမိူင်း လႄႈ သင်ၶၸဝ်ႈ သမ်ႉဢွၵ်ႇမႃး ၼႄၵၢင်ၸႂ်ၼႆႉၼေႃႈ ၵွပ်ႈဝႃႈ ၵၢၼ်ၶုတ်းထၢၼ်ႇႁိၼ်ၼၼ်ႉၼႆႉ မၼ်းပဵၼ်ၵၢၼ်ၶွမ်ႇပၼီႇၶႃႈ ပီႈၼွင်ႉၽူႈပၼ်ႁႅင်း။ ဢမ်ႇၸႂ်ႈဝႃႈ တေမႃးၸွႆႈထႅမ်ပၼ်ၼႆႉၼေႃႈ ပေႃႈမႄႈၵူၼ်းမိူင်း ႁႂ်ႈလႆႈယူႇသဝ်းၵိၼ်သႃႇ ႁႂ်ႈလႆႈမီးသုၼ်ႇလႆႈသုၼ်ႇပဵၼ် ဢမ်ႇၸႂ်ႈၼႆႉၼေႃႈ မၼ်းပဵၼ်ပုၼ်ႈသုၼ်ႇတူဝ်ၶဝ်ၵူၺ်းၼႆႉၼေႃႈ။ ၵၢၼ်ၶုတ်းထၢၼ်ႇႁိၼ်ၼၼ်ႉၼႆႉ မၼ်းတေမႃးတုမ်ႉတိူဝ်ႉၼႆႉၼေႃႈ သၽႃႇဝ မိူင်းသၼ်လွႆၸိုင်ႈတႆးၶႃႈ ၸၢင်ႈလူႉလႅဝ်ၵႂႃႇၼႆႉၼေႃႈ ႁဵတ်းႁႂ်ႈ ၼမ်ႉလိၼ်ႁိၼ်ၽႃၼႆႉၼေႃႈ သၽႃႇဝ မိူင်းသၼ်လွႆၸိုင်ႈတႆးၶႃႈ လူႉလႅဝ်ၵႂႃႇၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်း ၸင်ႇလႆႈဢွၼ်ၵၼ်မႃး ၼႄၵၢင်ၸႂ်ၼႆႉၼေႃႈ ၵွပ်ႈဝႃႈ ဢမ်ႇၶႂ်ႈႁၼ် ၶွမ်ႇပၼီႇၶဝ်ၼႆႉၼေႃႈ မႃးၶုတ်းထၢၼ်ႇႁိၼ် ထႅင်ႈယဝ်ႉၼႆႉၼေႃႈ တီႈၸႄႈဝဵင်းမိူင်းၵိုင်ၶႃႈ ပီႈၼွင်ႉၽူႈပၼ်ႁႅင်း ဢၼ်ၼႆႉၶႃႈ။ တေလႆႈႁၼ်ဝႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈလႄႈ တင်းသင်ၶၸဝ်ႈၵေႃႈ လႆႈႁူမ်ႈမိုဝ်းႁူမ်ႈၸႂ်ၼႆႉ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ ဢွၵ်ႇမႃးၼႄၵၢင်ၸႂ်ၼႆႉၼေႃႈ ဢမ်ႇပၼ်ၶွမ်ႇပၼီႇၶဝ်ၼႆႉၼေႃႈ မႃးၶုတ်းထၢၼ်ႇႁိၼ် တီႈၼႂ်းၸႄႈဝဵင်းမိူင်းၵိုင်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃး လႆႈၽႅၼ်ၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ သင်ၶၸဝ်ႈလႄႈ ၵူၼ်းမိူင်းၵိုင်ၼႆႉၼေႃႈ ႁူမ်ႈၵၼ်သၢၼ်ၶတ်း ၶွမ်ႇပၼီႇ ဢၼ်တေမႃးၶုတ်းထၢၼ်ႇႁိၼ်ထႅင်ႈ။ သင်ၶၸဝ်ႈလႄႈ ၵူၼ်းမိူင်းၵိုင်ၼႆႉၼေႃႈ 120 ၵေႃႉၼႆႉၼေႃႈ ႁူမ်ႈၵၼ်သၢၼ်ၶတ်း ၶွမ်ႇပၼီႇ ဢၼ်တေမႃးၶုတ်းထၢၼ်ႇႁိၼ် တီႈဢိူင်ႇဝၢၼ်ႈယၢတ်ႇၶမ်းၼႃးၼႆႉၼေႃႈ ၼႂ်းၸႄႈဝဵင်းမိူင်းၵိုင်ၼႆႉၼေႃႈ ၸိုင်ႈတႆးပွတ်းၸၢၼ်း။ မိူဝ်ႈဝႃးၼႆႉၼႆႉၼေႃႈ ဝၼ်းထီႉ 19 လိူၼ်ထီႉ 11 2019 ၶႃႈ ၶၢဝ်းယၢမ်း ဝၢႆးဝၼ်းၼႆႉၼေႃႈ 1 မူင်းထိုင် 3 မူင်းပၢႆၼႆႉၼေႃႈ သင်ၶၸဝ်ႈ လႄႈ ၵူၼ်းမိူင်းၼႆႉၼေႃႈ ၽူႈတႅၼ်းသၽႃး လႄႈ ႁွင်ႈၵၢၼ်လူင်ပွင်ၸိုင်ႈၼႆႉၼေႃႈ ၸတ်းႁဵတ်းပၢင်ၵုမ်ၵၼ် တီႈတိုၵ်းသွၼ်လိၵ်ႈ ဝတ်ႉလွႆလႅမ်ၼႆႉၼေႃႈ ပွၵ်ႉ 6 ၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ်ၼႆႉၼေႃႈ ၸိုင်ႈတႆးပွတ်းၸၢၼ်း။ သင်ၶၸဝ်ႈလႄႈ ၵူၼ်းမိူင်းၼႆႉၼေႃႈ ႁူမ်ႈၵၼ်သၢၼ်ၶတ်း လွင်ႈၶွမ်ႇပၼီႇၼႆႉၼေႃႈ သူၺ်ႇမေႃႇတွင်ႇၵျီးၼႆႉၼေႃႈ ဢၼ်တေမႃးၶုတ်းတူၺ်းထၢၼ်ႇႁိၼ်ၼႆႉ ၼႂ်းၼႃႈလိၼ် ပိုၼ်ႉၵႂၢင်ႈမွၵ်ႈ 500 ဢေႇၶိူဝ်ႇပၢႆၼႆႉၼေႃႈ ၼႂ်းဢိူင်ႇဝၢၼ်ႈယၢတ်ႇၶမ်းၼႃး ၸႄႈဝဵင်းမိူင်းၵိုင်ၶႃႈ ပီႈၼွင်ႉၽူႈပၼ်ႁႅင်း။ တီႈၸႄႈဝဵင်းမိူင်းၵိုင်ၼႆႉၼႆႉၼေႃႈ မိူဝ်ႈပူၼ်ႉမႃးပီ 2017 ၼၼ်ႉၵေႃႈ ၶွမ်ႇပၼီႇ ပေႃႉဢွင်ႇႁဵင်း လႄႈ ႁဵင်းမႅတ်ႉတႃႇ မႃးၶိုင်ၶုတ်းထၢၼ်ႇႁိၼ် ၼႂ်းပႃႇပႅၵ်ႇၶွင်ၵူၼ်းမိူင်းၼႆႉၼေႃႈ ဢၼ်တၢင်းၵႂၢင်ႈမွၵ်ႈ 1000 ဢေႇၶိူဝ်ႇ။ သင်ၶၸဝ်ႈလႄႈ ၵူၼ်းမိူင်းၵိုင်ၼႆႉၼေႃႈ ႁူမ်ႈၵၼ်ၼႄၵၢင်ၸႂ် သၢၼ်ၶတ်းသေၼႆႉၼေႃႈ ၶွမ်ႇပၼီႇ ယင်ႉၵိုတ်းပႅတ်ႈ ၵၢၼ်ၶုတ်းထၢၼ်ႇႁိၼ်ၵႂႃႇ မိူဝ်ႈ ပီ 2018 ၵေႃႈ မိူဝ်ႈပီပူၼ်ႉမႃးၼႆႉၵူၺ်းၼႆႉၼေႃႈ ႁဝ်းၶႃႈၵေႃႈတေလႆႈႁၼ် တီႈၼႂ်းၶၢဝ်ႇ သူဝ်ႇသျႄႇဢွၼ်ႇလၢႆး ဝီႇတီႇဢူဝ်ႇၼၼ်ႉၼႆႉၼေႃႈ မိူဝ်ႈပီပူၼ်ႉမႃးၼႆႉၼႆႉၼေႃႈ ပီ 2018 ၼႆႉၼေႃႈ ပေႃႈမႄႈၵူၼ်းမိူင်းလႄႈ သင်ႇၶၸဝ်ႈၼႆႉၼေႃႈ ဢွၼ်ၵၼ်ဢွၵ်ႇမႃး သၢၼ်ၶတ်းႁၢဝ်ႈႁၢဝ်ႈႁႅင်းႁႅင်း ဝႃႈတေဢမ်ႇလႆႈမႃးၶုတ်းထၢၼ်ႇႁိၼ်ၼႆႉၼေႃႈ တီႈၼႂ်းဝၢၼ်ႈ ၼႂ်းဢိူင်ႇ ဝၢၼ်ႈယၢတ်ႇၶမ်းၼႃးၼႆႉၼေႃႈ ၸႄႈဝဵင်းမိူင်းၵိုင်ၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ပွၵ်ႈၵမ်းၼၼ်ႉၼႆႉၼေႃႈ ၵုမ်ႇပၼီႇၶုတ်းထၢၼ်ႇႁိၼ်ၶဝ်ၼႆႉၵေႃႈ လႆႈယင်ႉလိုဝ်ႈၵႂႃႇပႅတ်ႈၼႆႉၼေႃႈ မိူဝ်ႈပီ 2018 ၶႃႈ။ ထိုင်မႃးၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ 2019 ၶွမ်ႇပၼီႇၶဝ်ၼႆႉၼေႃႈ တေၶိုင်မႃး ၶႂ်ႈၶုတ်းတူၺ်းထၢၼ်ႇႁိၼ်ထႅင်ႈယဝ်ႉၼႆႉၼေႃႈ ၵွပ်ႈဝႃႈ ၶဝ်ၶႂ်ႈမႃးၶုတ်းၸၢမ်းတူၺ်း သင်ဝႃႈ ဢမ်ႇမီး သင်ႇၶၸဝ်ႈလႄႈ ပေႃႈမႄႈၵူၼ်းမိူင်း မႃးသၢၼ်ၶတ်းၼႆႉၼေႃႈ ၶဝ်ၵေႃႈတေၶုတ်း တေႁဵတ်း တေသၢင်ႈၵႂႃႇယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ၵၢၼ်ၶုတ်းထၢၼ်ႇႁိၼ်ၼၼ်ႉၼႆႉ မၼ်းပဵၼ်ၵၢၼ်ပၢႆးမၢၵ်ႈမီး ၵၢၼ်ၶွမ်ႇပၼီႇၶဝ်ၼႆႉၼေႃႈ ပဵၼ်ပၢႆးမၢၵ်ႈမီးသုၼ်ႇတူဝ်ၶႃႈ ပီႈၼွင်ႉၽူႈပၼ်ႁႅင်း။ ပေႃႈမႄႈပီႈၼွင်ႉၵူၼ်းမိူင်း ၸဝ်ႈၵူၼ်းမိူင်း သၼ်လွႆၸိုင်ႈတႆးၶႃႈၼႆႉၼေႃႈ ၵေႃႈ တေဢမ်ႇလႆႈၽွၼ်းလီသင်ၼႆႉၼေႃႈ ၵွပ်ႈဝႃႈ ၶုတ်းဢဝ်ထၢၼ်ႇႁိၼ် ယဝ်ႉၵေႃႈ ၵႂႃႇႁဵတ်းၾႆးၾႃႉၶႃႈ ပီႈၼွင်ႉၽူႈပၼ်ႁႅင်း။ ႁဵတ်းၾႆးၾႃႉ ၶၢႆၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ၶၢႆၵႂႃႇမိူင်းၶႄႇ ၶၢႆၵႂႃႇမိူင်းထႆး ၶွမ်ႇပၼီႇတႄႉ လႆႈငိုၼ်းတင်းၼမ်တင်းလၢႆၼႆႉၼေႃႈ။ ၶွမ်ႇပၼီႇသမ်ႉ ၵႂႃႇယွၼ်းၶႂၢင်ႉတီႈ လူင်ပွင်ၸိုင်ႈမၢၼ်ႈမႃးၵွၼ်ႇၼႆႉၼေႃႈ ယဝ်ႉၵေႃႈ ၸင်ႇၵွႆႈမႃးၶုတ်းထၢၼ်ႇႁိၼ်ၼႆႉၼေႃႈ။ ဢၼ်ၼႆႉၵေႃႈ သင်ဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ သင်ႇၶၸဝ်ႈၼႆႉၼေႃႈ ဢမ်ႇဢွၼ်ၵၼ်မႃး သၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်းၼႆၵေႃႈ ၶဝ်တေဢမ်ႇၵူဝ်ၼႆႉၼေႃႈ ၶဝ်တေ သိုပ်ႇၶုတ်းထၢၼ်ႇႁိၼ်ၵႂႃႇၼႆႉၼေႃႈ ၵွပ်ႈဝႃႈ မၼ်းပဵၼ်ၵၢၼ်ပၢႆးမၢၵ်ႈမီးၶွင်ၶွမ်ႇပၼီႇၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၵူၼ်းမိူင်း သၼ်လွႆၸိုင်ႈတႆးၶႃႈလႄႈ သင်ႇၶၸဝ်ႈၼႆႉၵေႃႈ ဢွၼ်ၵၼ်ၼႆႉၼေႃႈ ဢွၵ်ႇမႃး ၼႄၵၢင်ၸႂ်ၵၼ်ၼႆႉၼေႃႈ ၼင်ႇႁိုဝ် ၶွမ်ႇပၼီႇၶုတ်းထၢၼ်ႇႁိၼ်ၼႆႉၼေႃႈ တေ ဢမ်ႇမႃးၶုတ်းထၢၼ်ႇႁိၼ် တီႈၼႂ်းမိူင်းသၼ်လွႆၸိုင်ႈတႆးၶႃႈလႆႈၼၼ်ႉၼႆႉ ပေႃႈမႄႈၵူၼ်းမိူင်းလႄႈ သင်ႇၶၸဝ်ႈၼႆႉၵေႃႈ ဢွၼ်ၵၼ်မႃး ၼႄၵၢင်ၸႂ်ၼႆႉၼေႃႈ ႁၢဝ်ႈႁၢဝ်ႈႁႅင်းႁႅင်း တႄႉတႄႉဝႃႈဝႃႈၼႆႉၼေႃႈ ၵွပ်ႈဝႃႈ ဢမ်ႇၶႂ်ႈႁၼ် ၶွမ်ႇပၼီႇၶုတ်းထၢၼ်ႇႁိၼ်ၼႆႉၼႆႉ မႃးၶုတ်းထၢၼ်ႇႁိၼ်ၼႆႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ဢၼ်ၼႆႉၶႃႈ သင်ဝႃႈႁဝ်းၶႃႈၼႆႉၼေႃႈ ပဵၼ်ၸဝ်ႈၶွင်ဝၢၼ်ႈမိူင်း သင်ဝႃႈႁဝ်းၶႃႈ ဢမ်ႇဢွၵ်ႇမႃး ၵႅတ်ႇၶႄႁႄႉၵင်ႈၼႆႉၼေႃႈ သၽႃႇဝမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ သမ်ႉတေမီးၽႂ်ၶႃႈ တေလႆႈမႃး ၵႅတ်ႇၶႄႁႄႉၵင်ႈပၼ်ႁဝ်းၶႃႈလႆႈၼႆႉၼေႃႈ။ ၼင်ႇသၽႃႇဝ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆႉ တေဢမ်ႇလူႉ ဢမ်ႇလႅဝ် ဢမ်ႇၵွႆၼၼ်ႉၼႆႉ ဢမ်ႇမီးၽႂ်ၶႃႈ။ ၵေႃႈတေမီးႁဝ်းႁႃး ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း လႄႈ သင်ႇၶၸဝ်ႈၼႆႉၼေႃႈ လူဝ်ႇလႆႈဢွၼ်ၵၼ်မႃး ၸွႆႈၵၼ်ၼႆႉၼေႃႈ ႁႂ်ႈသၽႃႇဝ မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆႉ ႁႂ်ႈမၼ်းယၢပ်ႇလႆႈလူႉ လႆႈၵွႆ လႆႈႁၢႆၵႂႃႇၼႆႉၼေႃႈ။ တေလႆႈႁၼ်ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ သၽႃႇဝမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ်ၼမ်ႉလိၼ်ႁိၼ်ၽႃၼႆႉၼေႃႈ ၵေႃႈ လႅၵ်ႈလၢႆႈၵႂႃႇတင်းၼမ်တႄႉတႄႉယဝ်ႉၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈမႃးတူၺ်း မိူၼ်ၼင်ႇလွႆၼႆႉၼေႃႈ လွႆမိူင်းတႆးႁဝ်းၶႃႈၼၼ်ႉၼႆႉ တူၼ်ႈမႆႉတူၼ်ႈတွၵ်ႇ ပေႃးဢမ်ႇၶႂ်ႈမီးၶႃႈ ပီႈၼွင်ႉၽူႈပၼ်ႁႅင်း ၵွပ်ႈဝႃႈ တတ်းမႆႉၵၼ်ၵူႈဝၼ်းၼႆႉၼေႃႈ တတ်းပႅတ်ႈ ၽဝ်ပႅတ်ႈ ယႃႉပႅတ်ႈၼႆႉၼေႃႈ ၵွပ်ႈဝႃႈ ဢမ်ႇမီးၼႆၼေႃႈ ၵူၼ်းတီႈတေမႃးပၼ်တၢင်းႁူႉၼႆၼေႃႈ ၵဵဝ်ႇၵပ်းလွင်ႈၼႆႉၼႆၼေႃႈ ၵွပ်ႈဝႃႈ ဢမ်ႇႁူႉၼၼ်ႉၶႃႈၼေႃႈ ယႃႉပႅတ်ႈ ၽဝ်ပႅတ်ႈ ၽၼ်းပႅတ်ႈၼႆၼေႃႈ။ ဢၼ်ၼႆႉၵေႃႈ ယႃႉတိၵ်းတိၵ်းၼႆၼေႃႈ သမ်ႉဢမ်ႇမီးၵၢၼ်ၽုၵ်ႇတူၼ်ႈမႆႉၼႆၼေႃႈ။ ၵွပ်ႈၼၼ်လႄႈၼႆႉ ပေႃးၶႃႈမႃးတူၺ်း လွႆၼႆၼေႃႈ တီႈမိူင်းသၼ်လွႆၸိုင်ႈတႆးၶႃႈလႄႈ လွႆၼႂ်းမိူင်းၸိုင်ႈထႆး လွႆၼႂ်းမိူင်းၸိုင်ႈထႆးၼႆႉၼႆႉ လွႆပိူၼ်ႈပေႃးၶဵဝ်ပေႃးသွမ်ႇလူင်းဝႆႉၼႆၼေႃႈ ၵွပ်ႈဝႃႈ ပႃႇမႆႉ လွႆပိူၼ်ႈၼၼ်ႉၼႆႉ တိုၵ်ႉၶိုၵ်ႉၶႅမ်ႉၼႆၼေႃႈ ၵွပ်ႈဝႃႈ ပိူၼ်ႈဢမ်ႇၽၼ်းမႆႉ ပိူၼ်ႈဢမ်ႇယႃႉမႆႉၼႆၼေႃႈ ဢမ်ႇမိူၼ်ၼင်ႇမိူင်းသၼ်လွႆၸိုင်ႈတႆးၶႃႈၼႆၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉၵေႃႈ လူဝ်ႇလႆႈဝူၼ်ႉတႄႉတႄႉၶႃႈ လွင်ႈၽူႈပၼ်ႁႅင်း။